မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ လေႇပၼွၼ်ႇၶႃႈ။ မိူဝ်ႈဝႃးၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢုပ်ႇဢူဝ်းၵိုတ်းတိုၵ်းၵၼ် တႃႇၶၢဝ်းတၢင်း 2 ဝူင်ႈၼႆၶႃႈၼေႃႈ။ ႁဵတ်းႁႂ်ႈၵူၼ်းတူဝ်ႈတင်းလုၵ်ႈလုမ်ႈၾႃႉ ပိူၼ်ႈၵေႃႈဢွၼ်ၵၼ်ႁူမ်ၸူမ်း လီၸႂ်ပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼႃႇ။ ၵူၺ်းၵႃႈဝႃႈ သၢႆငၢႆငဝ်းလၢႆးသမ်ႉ လႅပ်ႈတေဢမ်ႇပေႃးၶႂ်ႈလီၵႃႈႁိုဝ် ႁဵတ်းၸိူင်ႉၼႆၶႃႈၼႆ ပီႈၼွင်ႉၶႃႈ။ ပိူင်ပဵၼ်ၼႂ်းဝၼ်းထီႉ 8 ၼႆႉၶႃႈၼႃႇ တေလႆႈဝႃႈပဵၼ်ပိူင်ပဵၼ်တီႈဢၼ်လီတူၵ်းဢူၵ်းတူၵ်းၸႂ် ယဝ်ႉၵေႃႈ ပဵၼ်လွင်ႈတီႈဢၼ်ဝူၼ်ႉၼမ်ၵႂၢင်ႈၸႂ်ၸွမ်းယူႇၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ လွင်ႈပိုတ်ႇတိုၵ်းဢၼ်ၵိူတ်ႇၶိုၼ်ႈတီႈလေႇပၼွၼ်ႇၼၼ်ႉၶႃႈၼႃႇ မၼ်းၵိူတ်ႇၶိုၼ်ႈဢမ်ႇလၢႆၸူဝ်ႈမူင်း ဝၢႆးလင်သေ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵိုတ်းတိုၵ်းၵၼ် ဝူင်ႈၵၢင်ဢမေႇရိၵၢၼ်ႇလႄႈတင်းဢီႇရၢၼ်ႇၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈမၼ်းပဵၼ်ႁိုဝ်ၼႆ ႁဝ်းမႃးႁပ်ႉထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ လွင်ႈပိုတ်ႇတိုၵ်းသၢႆၾႃႉမႅပ်ႈ 10 မိၼိတ်ႉၼႆၶႃႈဝႃႈၼႆ ယူႇတီႈၸုမ်းဢိတ်ႇသရေးၶႃႈၼေႃႈ IDF ၶႃႈ လၢတ်ႈဝႃႈ ၶဝ်ၼႆႉၵေႃႈ လႆႈပိုတ်ႇတိုၵ်းသႂ်ႇလေႇပၼွၼ်ႇၼႆႉ ပွၵ်ႈၵမ်းယႂ်ႇတီႈသုတ်း ၼပ်ႉတင်ႈတႄႇပဵၼ်ပၢင်တိုၵ်းမႃး ၸဵမ်မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ၼၼ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈၸႂ်ႉၶိင်ႇၶၢဝ်းယၢမ်း 10 မိၼိတ်ႉၶႃႈ ပိုတ်ႇတိုၵ်းသႂ်ႇပဝ်ႉမၢႆၼႆႉ 100 တီႈ ႁဵတ်းၼႆဢေႃႈ။ လွင်ႈပိုတ်ႇတိုၵ်းၼႂ်းပွၵ်ႈၵမ်းၼႆႉၶႃႈ ပဵၼ်တီႈဝဵင်းလူင်ပေႇရုတ်ႉၶႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ တီႈၵၢင်ဝဵင်း တီႈၵူၼ်းၵိုၼ်းငိုၼ်းၶွၼ်ႈ တီႈဢၼ်ပိူၼ်ႈႁဵတ်းၵၢၼ်ပၢႆးမၢၵ်ႈမီး ၵႃႉၶၢႆသူႇၸူးၵၼ်ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ တေလႆႈဝႃႈပဵၼ်တီႈတၢင်းပွတ်းတွၼ်ႈတႂ်ႈၶွင်လေႇပၼွၼ်ႇ လႄႈတီႈလွႆပေႇၵႃႇ တၢင်းပွတ်းဝၼ်းဢွၵ်ႇလႄႈၸိူဝ်းၼႆႉၶႃႈ။ လွင်ႈပိုတ်ႇတိုၵ်းပွၵ်ႈၵမ်းၼႆႉ ၸွင်ႇမီးလွင်ႈပၼ်ၾၢင်ႉတိုၼ်းလူင်ႈၼႃႈၼႆၶႃႈၼေႃႈ။ ၶေႃႈတွပ်ႇတႄႉၵေႃႈ ဢမ်ႇမီးၼႆၶႃႈၼႃႇ။ လႆႈႁူႉဝႃႈ လွင်ႈပိုတ်ႇတိုၵ်းပွၵ်ႈၵမ်းၼႆႉ ဢမ်ႇမီးလွင်ႈပၼ်ၾၢင်ႉတိုၼ်းလူင်ႈၼႃႈလႄႈၼႆ မၼ်းၵေႃႈႁဵတ်းႁႂ်ႈတိူဝ်ႉၶိူၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်းတင်းၼမ်။ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီလေႇပၼွၼ်ႇ လႆႈဢွၵ်ႇမႃးလၢတ်ႈဝႃႈ မီးၵူၼ်းလူႉသဵင်ႈသၢႆၸႂ်တီႈဢေႇမၼ်းၼႆႉ 89 ၵေႃႉလႄႈ မၢတ်ႇၸဵပ်းၼႆႉ 800 ပၢႆၼႆဢေႃႈ။ ၼႂ်းၼၼ်ႉၵေႃႈ မီးပႃးလုၵ်ႈဢွၼ်ႇလႄႈ ၼၢင်းယိင်းၼႆၶႃႈ။ လွင်ႈပိုတ်ႇတိုၵ်းတီႈၼႂ်းဝဵင်းလူင်ပေႇရုတ်ႉၼႆႉၶႃႈ မၼ်းၵေႃႈၵိူတ်ႇၶိုၼ်ႈၽွင်းဝၢႆးဝၼ်းမိူဝ်ႈဝႃးၼႆႉၼႃႇ။ ၵူၼ်းၵေႃႈသမ်ႉၵိုၼ်းပဵၼ်ၽွင်းတီႈၵူၼ်းၵိုၼ်းၼၼ်ႉၶႃႈၼႃႇၼႆႉ ယဝ်ႉၵေႃႈသမ်ႉဢမ်ႇမီးလွင်ႈပွင်ႇလႅင်းလူင်ႈၼႃႈ ႁဵတ်းၸိူင်ႉၼႆသေလႄႈ ႁဵတ်းႁႂ်ႈပိူၼ်ႈၵေႃႈဢွၼ်ၵၼ်လႅၼ်ႈပၢႆႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်းၶႃႈၼေႃႈ။ လူတ်ႉၵႃးဝႃႈသင်ဝႃႈၸိူင်ႉၼႆၵေႃႈ ၵိုတ်းဝႆႉၸွမ်းတႃႈၸွမ်းတၢင်းသေၵေႃႈ လႅၼ်ႈပၢႆႈၽေးႁင်းၽႂ်ႁင်းမၼ်းၶႃႈ။ တီႈၼႂ်းႁူင်းယႃယႃၼႆႉၵေႃႈ ပဵၼ်ၵူၼ်းၸဵပ်းၵူၼ်းမၢတ်ႇသမ်ႉပေႃးတဵမ်ၵႂႃႇသဵင်ႈ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ၶႃႈၼေႃႈဝႃႈ ႁဵတ်းသင်ၶႃႈလႃႇ ဝႃႈၵိုတ်းတိုၵ်းၵၼ်ယဝ်ႉဢမ်ႇၸႂ်ႈ ႁဵတ်းသင်လႄႈ ယင်းတိုၵ်ႉမီးလွင်ႈပိုတ်ႇတိုၵ်းၵၼ်ယူႇၶႃႈ ၼႂ်းဝၼ်းမိူဝ်ႈၼႆႉၼႆၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ယူႇတီႈၸွမ်ၸိုင်ႈ တေႃႇၼႄႇထရမ်ႉ လၢတ်ႈတီႈသိုဝ်ႇၶၢဝ်ႇဝႃႈ ၶေႃႈတူၵ်းလူင်းၵိုတ်းတိုၵ်း 2 ဝူင်ႈတင်းဢီႇရၢၼ်ႇၼၼ်ႉ မၼ်းဢမ်ႇႁူမ်ႈပႃးတီႈၼႂ်းလေႇပၼွၼ်ႇ ယွၼ်ႉၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇလႄႈတင်းဢိတ်ႇသရေး ႁၼ်ဝႃႈ လွင်ႈၸုမ်းယိပ်းၵွင်ႈၵၢင်ႇ ႁိတ်ႉပူဝ်ႇလႃႉၼႆႉ ပဵၼ်ထႅင်ႈလွင်ႈၼိုင်ႈ တီႈဢၼ်လူဝ်ႇလႆႈၸတ်းၵၢၼ် ႁင်းၶေႃၶေႃ ႁဵတ်းၼႆဢေႃႈ။ တၢင်းၾၢႆႇဢိတ်ႇသရေး သမ်ႉဝႃႈၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ယူႇတီႈၽူႈၼမ်းဢိတ်ႇသရေး လႄႈတင်းၽွင်းလူင်ၾၢႆႇၵႅတ်ႇၶႄဢိတ်ႇသရေး လၢတ်ႈဝႃႈ တေဢဝ်တိုဝ်ႉတၢင်း ၵူႈတိုဝ်ႉတၢင်းၼႆႉ ပိူဝ်ႈတႃႇတေႁဵတ်းႁၢႆႉပႅတ်ႈ ၸုမ်းယိပ်းၵွင်ႈၵၢင်ႇ ႁိတ်ႉပူဝ်ႇလႃႉ ပိူဝ်ႈတႃႇလွင်ႈႁူမ်ႇလူမ်ႈ လွင်ႈလွတ်ႈၽေးၶွင်ၵူၼ်းဝၢၼ်ႈၵူၼ်းမိူင်းဢိတ်ႇသရေး ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၼိူဝ်ၼၼ်ႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆၶႃႈ။ သၢႆငၢႆငဝ်းလၢႆးမၼ်းၵေႃႈ ပဵၼ်ၸိူင်ႉၼႆယဝ်ႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း 10 ၶေႃႈတၢင်ႇယိုၼ်ႈၶွင်ဢီႇရၢၼ်ႇ ပိူဝ်ႈတႃႇၵိုတ်းတိုၵ်းၼႆၼေႃႈ။ 10 ၶေႃႈၼၼ်ႉ ပဵၼ်သင်ၸိူင်ႉႁိုဝ်လၢႆလၢႆၽွင်ႈၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၼႆၶႃႈဢေႃႈ။ ၶေႃႈထီႉ 1 ၶႃႈ ဢီႇရၢၼ်ႇဝႃႈ ဢမေႇရိၵၢၼ်ႇၼၼ်ႉ တေလႆႈၵိုတ်းတိုၵ်းပၢင်တိုၵ်း ၼင်ႇထႃႇဝရ ၶၢဝ်းယၢဝ်း ၵိုတ်းတႄႉၼၼ်ႉၶႃႈၼႃႇၼေႃႈ ဢမ်ႇၸႂ်ႈလႄႈဝႃႈ ၵိုတ်းၸူဝ်ႈၶၢဝ်း။ ပေႃးယဝ်ႉၵေႃႈ တေဢမ်ႇမီးလွင်ႈပိုတ်ႇတိုၵ်းသႂ်ႇဢီႇရၢၼ်ႇ ၼႂ်းဢၼႃႇၵၢတ်ႈမိူဝ်းၼႃႈၼႆဢေႃႈ။ ၶေႃႈထီႉ 2 ၶႃႈ ဢီႇရၢၼ်ႇၵုမ်းၵမ်ဝွင်ႇၵႅပ်ႈႁေႃႇမုတ်ႉၼႆဢေႃႈ။ ဢီႇရၢၼ်ႇၶဝ်တေပဵၼ်ၵူၼ်းၵႅဝ်သေၵေႃႈ ၸတ်းၵၢၼ်ၵုမ်းၵမ်တၢင်းပွတ်းတွၼ်ႈၼၼ်ႉၼႆဢေႃႈ။ ဝွင်ႇၵႅပ်ႈႁေႃႇမုတ်ႉၼႆႉၵေႃႈ ပဵၼ်ပိုၼ်ႉတီႈဢၼ်လမ်ႇလွင်ႈၶႃႈၼေႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ႁိူဝ်းတီႈဢၼ်ပိူၼ်ႈတၢင်ႇၼမ်ႉမၼ်းဝႃႈ တၢင်ႇၵၢတ်ႉဝႃႈသင်ဝႃႈၸိူဝ်းၼႆႉၼႆ ပိူဝ်ႈတႃႇတေသူႇၸူး လၢႆလၢႆမိူင်းၼႂ်းလုၵ်ႈလုမ်ႈၾႃႉလူင်ၼႆႉၵေႃႈ သမ်ႉတေလႆႈလတ်းၽၢၼ်ႇဝွင်ႇၵႅပ်ႈတီႈၼၼ်ႈၼၼ်ႉ ႁဵတ်းၼႆဢေႃႈ။ ၵမ်းၼႆႉထီႉ 3 ၼႆၶႃႈ ဢီႇရၢၼ်ႇႁႂ်ႈဢမေႇရိၵၢၼ်ႇၼႆႉ ထွၼ်တပ်ႉပၢင်သဝ်း ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၼၼ်ႉ ၸိူင်ႉၼႆၶႃႈဢေႃႈ။ ၶေႃႈထီႉ 4 ၶႃႈ ႁပ်ႉႁွင်းသုၼ်ႇ ဢၼ်ဢီႇရၢၼ်ႇၶူင်သၢင်ႈ ယူႇရေႇၼီႇယမ်ႇၶႃႈၼေႃႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼေႃႈ။ ၶေႃႈထီႉ 5 ၶႃႈ ၵိုတ်းယုၵ်ႉလိူၵ်ႈပႅတ်ႈ လွင်ႈၶွမ်ႈၶတ်းၶွမ်ႈသပိတ်ႈ တေႃႇဢီႇရၢၼ်ႇ တင်းသဵင်ႈတင်းမူတ်း။ ၶေႃႈထီႉ 6 ၵိုတ်းပိုတ်းတိုၵ်း ဢၼ်ပဵၼ်ၸုမ်းဢူၺ်းလီ ဢီႇရၢၼ်ႇၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၸုမ်းယိပ်းၵွင်ႈၵၢင်ႇ ႁိတ်ႉပူႇလႃႉ ၸုမ်းႁူႇတီႇၶဝ်ၸိူဝ်းၼႆႉ ပဵၼ်ဢူၺ်းလီၶွင်ဢီႇရၢၼ်ႇၼႆၶႃႈ။ ၵမ်းၼႆႉ ၶေႃႈထီႉ 7 ၶႃႈ ၸၢႆႇပၼ်ၵႃႈယေႃႇတႅၼ်း ၵႃႈဢၼ်လႆႈလူႉသုမ်း တင်းသဵင်ႈတင်းမူတ်း ႁဵတ်းၸိူင်ႉၼႆဢေႃႈ။ မိူၼ်ၸိူင်ႉၼင်ႇ ဢၼ်လႆႈၵိူတ်ႇၶိုၼ်ႈပိူင်ပဵၼ်ပၢင်တိုၵ်းႁဵဝ်ႈၵေႃႈ ဢၼ်တီႈမၼ်းလႆႈလူႉလႆႈၵွႆၵႂႃႇ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈတီႈဢၼ်ဢီႇရၢၼ်ႇတေလႅၵ်ႈပဵၼ်ၸွမ်းသမ်ႉၼႆ ဢီႇရၢၼ်ႇတေၵဵပ်းၵႃႈႁိူဝ်းဢၼ်လတ်းၽၢၼ်ႇတီႈဝွင်ႇၵႅပ်ႈႁေႃးမုတ်ႉၼၼ်ႉၶႃႈၼႃႇ သုင်သုတ်း 2 လၢၼ်ႉတေႃႇလႃႇ တေႃႇၼိုင်ႈလမ်းၼႆဢေႃႈ။ ယဝ်ႉၵေႃႈ ဢီႇရၢၼ်ႇၼႆႉၵေႃႈ တေၸၢႆႇၵႃႈဢၼ်ၼႆႉၼႆႉ မႅင်ႇပၼ်ဢူဝ်ႇမၢၼ်ႇယူႇၼႆၶႃႈ။ ယွၼ်ႉၵွပ်ႈဝႃႈ ၾၢႆႇၼိုင်ႈၼႆႉ မၼ်းပဵၼ်မိူင်းဢူဝ်ႇမၢၼ်ႇၼၼ်ႉၼႃႇၼေႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၶႃႈ ၵႃႈတီႈဢၼ်လႆႈမႃးၸိူဝ်းၼႆႉၵေႃႈ တေဢဝ်မႃးပူၵ်းပွင်ၶိုၼ်း ၶူင်းသၢင်ႈပိုၼ်ႉထၢၼ် ဢၼ်တီႈလႆႈလူႉလႆႈၵွႆၵႂႃႇလႆႈၸိူဝ်းၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN တႅမ်ႈတၢင်ႇဝႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈ။ မိူဝ်ႈဝႃးၼႆႉပဵၼ်ဝၼ်းထီႉ 8 ၶႃႈၼေႃႈ ၶႃႈႁဝ်းၼႆႉၵေႃႈ ပၵ်းတႃတူၺ်းတင်းဝၼ်းၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းပဵၼ်တႅတ်ႉလၢႆးၶႃႈၼေႃႈ 8 မူင်းၵၢင်ၶမ်ႈ ၶၢဝ်းယၢမ်းဝေႃႇသျိင်ႇတၼ်ႇ ယဝ်ႉၵေႃႈပဵၼ်ၶၢဝ်းယၢမ်းၵၢင်ၼႂ် 7 မူင်း တီႈၼႂ်းမိူင်းထႆး ႁဵတ်းၼႆၼႃႇၼေႃႈ ဝႃႈ ပေႃးဝႃႈထိုင်တႅတ်ႉလၢႆးယဝ်ႉ သၢႆငၢႆငဝ်းလၢႆးၼႆႉ တေပဵၼ်ၸိူင်ႉႁိုဝ်ၸိူင်ႉႁႃၵႂႃႇ ၸိူင်ႉၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ ၵွၼ်ႇတေထိုင်တႅတ်ႉလၢႆးဢိတ်းၵူၺ်းၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵိုတ်းတိုၵ်းသွင်ဝူင်ႈႁဵတ်းၼႆႉ ၵေႃႈပဵၼ်ဢၼ်ႁူမ်ၸူမ်းၸွမ်းၶႃႈၼေႃႈ ၵေႃႈဝူၼ်ႉဝႃႈ ဢူဝ်း ပိူၼ်ႈၵိုတ်းတိုၵ်းၵၼ်ယဝ်ႉ သၢႆငၢႆငဝ်းလၢႆးၵေႃႈ လႅပ်ႈတေလီမႃးႁဵတ်းၼေႃႈ ၶၼ်ၼမ်ႉမၼ်းၵေႃႈ တေလူင်းမႃးဢိတ်းၼိုင်ႈႁဵတ်းၼႆ။ ၵမ်းၼႆႉ ၶႃႈႁဝ်းသႂ်ႇမွၵ်ႇႁွမ်ၵေႃႈ ႁၢင်ႈႁႅၼ်း တေဢဝ်မႃးႁုပ်ႈၼႆႉ ၵမ်းၼႆႉၵေႃႈ လႆႈၵႂႃႇႁႃၶေႃႈမုၼ်းတူၺ်း သေၵေႃႈ လႆႈႁူႉ မၢင်ၸိူဝ်းၵေႃႈဝႃႈ ပၢင်တိုၵ်းၼႆႉ မၼ်းတေၵိုတ်းတႄႉ ဢမ်ႇၵိုတ်းတႄႉတႄႉၵေႃႈ ပႆႇၸၢင်ႈတမ်းၸႂ်လႆႈ ႁူဝ်ပၢၵ်ႇတဵမ် ႁဵတ်းၼၼ်ၶႃႈၼႃႇၼေႃႈ။ ႁဵတ်းလႄႈ ၶႃႈၵေႃႈ တိုၵ်ႉၵဵပ်းႁွမ်တွမ်ၸူးၶေႃႈမုၼ်းယူႇ ဝႃႈတေမႃးပိုၼ်ၽႄႈၼႄပၼ်ပီႈၼွင်ႉၶႃႈၵႂႃႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ႁဵတ်းၼႆၶႃႈၵႂႃႇ။ ၵမ်းၼႆႉ ၽိူဝ်ႇဝႃႈ ၶၢဝ်းယၢမ်းပူၼ်ႉမႃး ဢမ်ႇႁိုင်သင်ၶႃႈၼေႃႈ ၵေႃႈလႆႈႁူႉဝႃႈၼႆႉ တၢင်းၾၢႆႇတပ်ႉသိုၵ်းဢိတ်ႇသရေးၶႃႈၼေႃႈ ၵေႃႈလႆႈၵႂႃႇပိုတ်ႇတိုၵ်း ပွၵ်ႈၵမ်းယႂ်ႇလူင်တီႈ လေႇပႃႇၼွၼ်ႇ ႁဵတ်းၼႆၶႃႈဢေႃႈ။ သၢႆငၢႆငဝ်းလၢႆးမၼ်းတေပဵၼ်ႁဵတ်းၼႆ သၢႆငၢႆငဝ်းလၢႆးမၼ်းၵေႃႈပဵၼ်ၸိူင်ႉၼႆၶႃႈပီႈၼွင်ႉ မၼ်းတေသိုပ်ႇပဵၼ်ႁိုဝ်ၵႂႃႇၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ 10 ၶေႃႈ ဢၼ်တီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၼၼ်ႉၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈ ပီႈၼွင်ႉၶႃႈဝူၼ်ႉဝႃႈ ဢမေႇရိၵၢၼ်ႇ ၸွင်ႇတေၸၢင်ႈၽွမ်ႉၸွမ်းလွင်ႈတီႈဢၼ် ဢီႇရၢၼ်ႇ တၢင်ႇယိုၼ်ႈယွၼ်းမႃးၼၼ်ႉၶႃႈႁိုဝ်ၼႆၶႃႈၼေႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။